မႂ်ႇသုင်ၶႃႈ ပဵၼ်ၶပ်ႉမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်ၼူဝ်ႇဝႅမ်ႇပႃႇ 28 ဝၼ်းၸၼ် ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇ ဢၼ်ပဵၼ် တပ်ႉ SSPP ဢၼ်ဢဝ်ႁူမ်ႇလူမ်ႈပွႆးပီမႂ်ႇတႆး တင်းၶွင်ႇသီႇသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်။ ၼႂ်းမိူင်းတႆးပွတ်းၸၢၼ်း ၾႆးၾႃႉမႃး 1 ဝၼ်းလႂ် 8 ၸူဝ်ႈမူင်းၵူၺ်း။ တီႈဝဵင်းတူၼ်ႈတီး မီးလွင်ႈမိပ်ႇၵိၼ်ငိုၼ်း တီႈၵူၼ်းၵႃႉၶၢႆလူတ်ႉ ဢမ်ႇမီးဝႆႉ။ ၶၢဝ်ႇၼႂ်းမိူင်းတႆး လႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ တပ်ႉ SSPP ဢၼ်ဢဝ်ႁူမ်ႇလူမ်ႈပၼ် ပွႆးပီမႂ်ႇတႆး လႄႈ ပွႆးလူႇတၢၼ်းၶဝ်ႈမႂ်ႇ တီႈဝၢၼ်ႈၵုင်းသႃႇ ၸႄႈဝဵင်းသီႇပေႃႉ တင်းၶွင်ႇသီႇသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ၼႆ SSPP ပိုၼ်ၽၢဝ်ႇဝႆႉၼင်ႇၼၼ်။ တီႈဝၢၼ်ႈၵုင်းသႃႇ ၸႄႈဝဵင်းသီႇပေႃႉ ၸတ်းႁဵတ်းပွႆးပီမႂ်ႇတႆး တႄႇမိူဝ်ႈၼူဝ်ႇဝႅမ်ႇပႃႇ 22 ဝၼ်း ထိုင်မႃးၶၢဝ်းၸမ်သိမ်းပွႆး ၼူဝ်ႇဝႅမ်ႇပႃႇ 25 ဝၼ်း တပ်ႉၶွင်ႇသီႇသိုၵ်းမၢၼ်ႈ ၶလယ 68 လႄႈ ၶလယ 23 ဢဵၼ်ႁႅင်းမွၵ်ႈ 80 ထူဝ်းသိုၵ်းၶဝ်ႈမႃးၸူးတပ်ႉ SSPP ယူႇသဝ်းလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ် ပိုၼ်ၽၢဝ်ႇဝႆႉၼင်ႇၼၼ်။ ပၢင်တိုၵ်းႁိုင်ၸမ်မွၵ်ႈ 1 ၸူဝ်ႈမူင်း ၽၢႆႇၶွင်ႇသီႇသိုၵ်းမၢၼ်ႈ လူႉတၢႆၵမ်ႈၽွင်ႈလႄႈ မၢတ်ႇၸဵပ်းသီႇၵေႃႉၼႆ SSPP ပိုၼ်ၽၢဝ်ႇဝႆႉၼင်ႇၼၼ်။ ၼႂ်းထုင်ႉမိူင်းတႆးပွတ်းၸၢၼ်း ၾႆးၾႃႉၶၢတ်ႇႁၢႆႉၸႃႉဝႆႉသေ 1 ဝၼ်းလႂ် လႆႈမွၵ်ႈ 8 ၸူဝ်ႈမူင်းၵူၺ်းလႄႈ လႆႈထူပ်းတၢင်းယၢပ်ႇဝႆႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼၼ်။ ဝဵင်းတူၼ်ႈတီး ယွင်ႁူၺ်ႈ ဢွင်ႇပၢၼ်း ၵလေႃး ၸိူဝ်းပဵၼ်ထုင်ႉမိူင်းတႆးပွတ်းၸၢၼ်း ၼႂ်းလိူၼ်ၼူဝ်ႇဝႅမ်ႇပႃႇၼႆႉ ၾႆးၾႃႉတေၶၢတ်ႇၶႅၼ်ႈၵၼ် 4 ၸူဝ်ႈမူင်းၼိုင်ႈပွၵ်ႈၼႆ ၽၢႆႇလုမ်းၾႆးၾႃႉၸႄႈဝဵင်းၶဝ် ပိုၼ်ၽၢဝ်ႇဝႆႉၼင်ႇၼၼ်။ ၵူၺ်းၵႃႈ ၼႂ်းလိူၼ်ၼူဝ်ႇဝႅမ်ႇပႃႇ ဝူင်ႈလိုၼ်းသုတ်းၼႆႉ ၶၢဝ်းၾႆးၾႃႉၶၢတ်ႇဢမ်ႇမၢၼ်ႇ ၵမ်းၵမ်းၶၢတ်ႇယူႇလႄႈ 1 ဝၼ်းလႂ် လႆႈမွၵ်ႈ 8 ၸူဝ်ႈမူင်းၵူၺ်းယူႇ။ ယွၼ်ႉၾႆးၾႃႉဢမ်ႇလႆႈမၢၼ်ႇလႄႈ လႆႈထူပ်းတၢင်းယၢပ်ႇၵၼ်ဢမ်ႇၵႃး ၶၢဝ်းၾႆးမွတ်ႇ သၢႆၾႆးထုၵ်ႇၺႃးလၵ်ႉတိူဝ်းလိူဝ်ၵဝ်ႇ လႆႈႁူႉၼင်ႇၼၼ်။ တီႈဝဵင်းတူၼ်ႈတီး ၵူၼ်းပႃႈတႂ်ႈၶွင်ႇသီႇသိုၵ်းမၢၼ်ႈၶဝ် ၽၢမ်းႁဵတ်းၵူၼ်းသိုဝ်ႉလူတ်ႉ လႄႇႁႃမိပ်ႇၵိၼ်ငိုၼ်းၼႆ လႆႈႁူႉမႃးတီႈၵူၼ်းၵႃႉၶၢႆလူတ်ႉၶဝ်။ လုၵ်ႉၼိူဝ်လႅင်း ၵပ်းသိုပ်ႇၽူင်းၸူး ၸိူဝ်းၶၢႆလူတ်ႉဢမ်ႇမီးဝႆႉ ၼႂ်းဝဵင်းတူၼ်ႈတီး လွၵ်ႇငိုတ်ႈယွၼ်းၵိၼ်ငိုၼ်း ၶႂ်ႈပဵၼ်ယႂ်းထတ်းၵၼ်ဝႆႉၼႆ ၵူၼ်းႁဵတ်းၵၢၼ်လူတ်ႉၵေႃႉၼိုင်ႈ လၢတ်ႈၼင်ႇၼၼ်။ သိုၵ်းလႄႈ ပလိၵ်ႈပႃႈတႂ်ႈၶွင်ႇသီႇသိုၵ်းမၢၼ်ႈၶဝ် ပဵၼ်ၵေႃႉလွၵ်ႇငိုတ်ႈယွၼ်းငိုၼ်း လူတ်ႉၼိုင်ႈလမ်း 100,000 ပျႃး တေႃႇ 500,000 ပျႃး ၵႆႉႁဵတ်းၽွင်းၸမ်ၶၢဝ်းလိူၼ်သဵင်ႈ လႆႈႁူႉၼင်ႇၼၼ်။ လိူဝ်ၼၼ်ႉ ပလိၵ်ႈၵုမ်းလူတ်ႉ ပႃႈတႂ်ႈၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ သင်ၸမ်လိူၼ်သဵင်ႈ ၵႆႉတီႉၺွပ်းလူတ်ႉၶိူင်ႈ လူတ်ႉၵႃး ဢၼ်ဢမ်ႇမီးဝႆႉ ယွၼ်းၵိၼ်ငိုၼ်း ဝႃႈၼႆ။ ၼႂ်းဝဵင်းတူၼ်ႈတီး ပႃးၸဵမ်ၽူႈႁၢပ်ႇၵၢၼ်လုမ်း ၵူၼ်းမိူင်းတင်းၼမ် ၸႂ်ႉတိုဝ်းလူတ်ႉၶိူင်ႈၵႃး ဢၼ်ဢမ်ႇမီးဝႆႉ ၵမ်ႈပႃႈၼမ်လႄႈ ယွၼ်ႉမီးလွင်ႈလွၵ်ႇငိုတ်ႈတီႉၺွပ်း ပေႃႉတၢမ်ႇငိုၼ်းၼင်ႇၼႆ ဢွၼ်လႆႈထူပ်းတၢင်းယၢပ်ႇဝႆႉ လႆႈႁူႉၼင်ႇၼၼ်။ ပႃႇမိတ်ႉတၢင်မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇတႅၼ်းတၢင်ယႃႈၽိၼ်ႇ သူင်ႇၸူးမိူင်းၶႄႇၼၼ်ႉ မိူင်းတႆးပွတ်းၸၢၼ်း တင်းမိူင်းၶၢင် မီးသုၼ်ႇလႆႈတၢင်ႇသူင်ႇၶဝ်ႈၵၢပ်ႇ 24,000 တၢၼ်ႇၼႆ လႆႈႁူႉမႃးတီႈမုၵ်ႉၸုမ်းၵၢၼ်ငၢၼ်းၶဝ်ႈၵၢပ်ႇမိူင်းမၢၼ်ႈ။ တႄႇၼူဝ်ႇဝႅမ်ႇပႃႇ 2 တေႃႇ 20 ဝၼ်း လုၵ်ႉတီႈပၢင်သဝ်းၵႃႉၶၢႆ လႅၼ်လိၼ် ၶျိၼ်းၸွႆႇႁေႃႇ တၢင်ႇၶဝ်ႈၵၢပ်ႇ ၽုၵ်ႇတႅၼ်းတၢင်ယႃႈၽိၼ်ႇ သူင်ႇၸူးမိူင်းၶႄႇမႃး 5,700 တၢၼ်ႇပၢႆ။ လိူဝ်ၼၼ်ႉ လုၵ်ႉတီႈလႅၼ်လိၼ်မူႇၸေႊၵေႃႈ လႆႈသုၼ်ႇတၢင်ႇသူင်ႇ ၼႂ်းလိူၼ်ဢွၵ်ႇထူဝ်ႇပႃႇ တေႃႇ တီႇသႅမ်ႇပႃႇ ဝႃႈၼႆ။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ၊ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ၊ 1 ဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။